တၵႃႇႁဝ်းၵေႃႈ တေလႆႈယၢမ်ႈႁၼ်ယူႇ ႁင်းၽႂ်ႁင်းမၼ်း။ ပေႃးဝၼ်းသိၼ်ဝၼ်းထမ်းမႃး ၸဝ်ႈသင်ႇၶႃႇရႁၢၼ်းၵေႃႈ ၵႂႃႇၸုတုမ်ၵၼ်သေလႄႈ ဢွၼ်ၵၼ်ၶဝ်ႈသိမ်ႇၼၼ်ႉ ပွင်ႇဝႃႈၼႆ ဢေႃးဝႃႇတပႃႇလိမွၵ်ႈယဝ်ႉ ပဵၼ်ဢွၵ်ႇမႃးတီႈၼႆႈၵမ်းသိုဝ်ႈယဝ်ႉၼႆၼႃႇ။ ၵေႃႈၼႆ သမ်ႉထႅင်ႈဢၼ်ၼိုင်ႈ တွၼ်ႈတႃႇပုၵ်ႉၵူဝ်ႇၼၢင်းယိင်းၶဝ် သိၼ်သီႇလႁႃႈသဵၼ်ႈ ပႃႇၼႃႇတိပႃႇတႃႇ ဢတိၼ်ႇၼႃႇတႃႇၼႃႇ ၵႃႇမေႇသု မုသႃႇ သုရမေႇရိယ ဢၼ်ၼႆႉပဵၼ်တွၼ်ႈတႃႇၼၢင်းယိင်းၶဝ် တေလႆႈသႂ်ႇတိုဝ်း တေလႆႈတိုဝ်းၵမ်ဢဝ်ၼႃႇ။ တႄႇၵူၼ်းႁဝ်း ပေႃးလႆႈၸွမ်းတိုဝ်းၵမ်သိၼ်သီႇလႁႃႈသဵၼ်ႈ ပေႃးၼႆၸိုင် မိူဝ်ႈၼႆႉ ၸဝ်ႈဝႃႈ ဝၼ်းၼၼ်ႉ ထွင်ႇဝႃႈၸိူင်ႉၼႆၵေႃႈ ဢမ်ႇတၢပ်ႈလူဝ်ႇႁဵတ်းယဝ်ႉ။ မိူဝ်ႈတေပီႇၵေႇၸိူင်ႉၼႆ ဢမ်ႇတၢပ်ႈလူဝ်ႇမီးယဝ်ႉ။ ၵွပ်ႈပိူဝ်ႈ ႁဝ်းဢမ်ႇၸွမ်းသိၼ်သီႇလႁႃႈသဵၼ်ႈၼႆလႄႈ မိူင်းႁဝ်းၵေႃႈ ၸင်ႇလႆႈတႅၵ်ႇယၢႆႈၵၼ်ၵႂႃႇ ၸင်ႇလႆႈမီးသိုၵ်းလၢႆဢၼ်လၢႆမဵဝ်းၵႂႃႇ။ ဢၼ်ၼႆႉ ပဵၼ်ၼင်ႇၼင်ႇယိင်းၶဝ် သိၼ်သီႇလႁႃႈသဵၼ်ႈ ၵႂၢႆးပဵၼ်ၸဝ်ႈႁေႃးမႃးတီႈၼႆႈ။ ၵေႃႈလႆႈသမ်ႉထႅင်ႈဢၼ်ၼိုင်ႈ ၵျွင်းသမ်ႉပဵၼ်ၵျွင်းပႃႇမၼ်းသၢင်း ၶမ်းၸဝ်ႈတႃႇၼမၼ်းသမ်ႉပဵၼ် ၶုၼ်ႁေႃၶမ်းပဵၼ်ပႄႇသႃႇရႁဵတ်းသၢင်ႈလူႇတၢၼ်းၵၼ်။ ၵမ်းၼႆႉ ဢွင်ႈတီႈၼႆႈၼႆႉ ၶုၼ်ႁေႃၶမ်းပဵၼ်ပႄႇသႃႇရၼႆႉ မၼ်းၸဝ်ႈမီးလုၵ်ႈ မီးမေးလၢႆၵေႃႉလၢႆၵေႃႉ။ မေးမၼ်းၵေႃႉလိုၼ်းသုတ်း ႁွင်ႉၸိုဝ်ႈဝႃႈ ၼၢင်းၶဵမ်ႇမႃႇ ပဵၼ်ၼၢင်းႁေႃၶမ်း။ ၼၢင်းၶဵမ်ႇမႃႇ ၼၢင်းႁေႃၶမ်းလူင်ၵေႃႉၼႆႉၼႆႉၼႆႉ လႆႈမႃးထွမ်ႇတြႃးၽြႃးပဵၼ်ၸဝ်ႈ ဢွင်ႈတီႈၼႆႈ။ ၽွင်းယၢမ်းၼၼ်ႉ ၽြႃးပဵၼ်ၸဝ်ႈသမ်ႉ ႁေႃးဢီႈသင်လႃႇၼႆႉ ၽြႃးပဵၼ်ၸဝ်ႈႁေႃးတြႃးၼႆႉဝႃႈ တူဝ်ၶိင်းၵဝ် တင်းမူတ်းတင်းသဵင်ႈၸိူဝ်းၼႆႉ မၼ်းပဵၼ်တူဝ်တူႇတူဝ်ၼဝ်ႈၼႆၶႃႈ။ ဢၼ်ပဵၼ်တူဝ်ၶၼ်ႇထႃႇလူင်ၵဝ် တင်းမူတ်းတင်းသဵင်ႈၸိူဝ်းၼႆႉၵေႃႈ မၼ်းပဵၼ်တူဝ်တူႇတူဝ်ၼဝ်ႈ။ ဢၼ်လႂ်ၵေႃႈ ၶိုဝ်းမၼ်းပဵၼ်လွင်ႈဢၼိၵ်ႉသၵူၺ်းၼႆ ၽြႃးပဵၼ်ၸဝ်ႈႁေႃးတြႃးဢၼ်ၼႆႉ။ ၼၢင်းၶဵမ်ႇမႃႇၼႆႉ လႆႈမႃးထွမ်ႇတြႃးၽြႃးပဵၼ်ၸဝ်ႈ ပေႃးလႆႈမႃးထွမ်ႇတြႃးၽြႃးပဵၼ်ၸဝ်ႈယဝ်ႉၼႆ ဢေႃႈ ၽြႃးပဵၼ်ၸဝ်ႈၵေႃးတမၼႆႉ မၼ်းႁေႃးတြႃးဝႃႈ ၶိတ်ႈဝႃႈပၢႆႇၵဝ်ဢိူဝ်ႈၼႆ မၼ်းၼႃႇလူၵဝ်ဢိူဝ်ႈၼႆ ၵဝ်ႁၢင်ႈလီ မၼ်းၼၢင်းၼႆႉသမ်ႉႁၢင်ႈလီသေပိူၼ်ႈဝႃႈ။ တင်းၵမ်ႇၽႃႇၼႂ်းမိူင်းယႃႇၸၵျူဝ်ႇၼႆႉ မၼ်းၼၢင်းပဵၼ်ထီႉၼိုင်ႈဝႃႈ ႁၢင်ႈလီၼႆႉၼႃႇ။ မၢႆၼိုင်ႈ ႁၢင်ႈလီ သွင်သမ်ႉ ပဵၼ်မေးၵူၼ်း မီးငိုၼ်းမီးၶမ်းသၢမ် သမ်ႉပဵၼ်မေးၵူၼ်းမီးဢႃႇၼႃႇဢမ်းၼၢတ်ႈ သၢမ်ဢၼ်သၢမ်မဵဝ်းၼႆႉ ၵုမ်ႇထူၼ်ႈသေလႄႈ မၼ်းမႃးၼၼ်ႉၼႆႉ ဝႆႉသုင်ႁႅင်းၽႅဝ်ဢၼ်လႃႈ။ ၽြႃးပဵၼ်ၸဝ်ႈႁေႃးတြႃးၼႆႉဝႃႈ မၼ်းၸဝ်ႈယဵၼ်းၸူးၽႂ် ယဵၼ်းၸူးႁႂ်ႈဝေႇၼေယျသတ်ႉတဝႃႇၶဝ် တင်းမူတ်းတင်းသဵင်ႈ ပေႃးတေလႆႈယူႇသၢင်ႈယူႇသဝ်း ၵတ်းၵတ်းယဵၼ်ယဵၼ်သေ ႁေႃးတြႃးၵႂႃႇၵူၺ်း။ မၼ်းၼၢင်းသမ်ႉလႆႈမႃးထွမ်ႇတြႃးသေလႄႈ ထၢင်ႇၽိတ်းၵေႃႈသၢင်ႈမေႃးႁတေႃႇၽြႃးပဵၼ်ၸဝ်ႈ။ သင်ဝႃႈၽြႃးပဵၼ်ၸဝ်ႈၼႆႉ တင်ႈတႄႇမိူဝ်ႈၼႆႉၵႂႃႇ ၵဝ်တေဢမ်ႇဢၢၼ်းလၵ်ႉတေႃႇမၼ်းၸဝ်ႈ၊ ၵဝ်တေဢမ်ႇဢၢၼ်းတေႃႇသူႈမၼ်းၸဝ်ႈ၊ ၵဝ်တေဢမ်ႇဢၢၼ်းၶဝ်ႈမႃးသေပွၵ်ႈ ၼႂ်းၵၢတ်ႇၼႂ်းၵျွင်း ၵျွင်းပႃႇမႆႉသၢင်းၶမ်းလူင်ဢၼ်ၼႆႉၼႆ။ မၼ်းၼၢင်းၼႆႉ ထၢင်ႇထိုင်ၽြႃးပဵၼ်ၸဝ်ႈၸိူင်ႉၼႆ ပၢႆႈမိူဝ်းတီႈႁေႃတီႈႁိူၼ်းမၼ်း။ ဝၼ်းလႂ်ၵေႃႈ မႃးတီႈၼႂ်းၵၢတ်ႇၼႂ်းၵျွင်းၼႆႉ ၵေႃႉပဵၼ်ၽူဝ်သမ်ႉ ၶၢမ်ႇဢဝ်သုတ်ႇမၢၵ်ႇမူင်ႈၶမ်းသေ လူႇတၢၼ်းၽြႃးပဵၼ်ၸဝ်ႈၵႂႃႇ။ ၸိူဝ်းၼၼ်ႉလႄႈ ၵေႃႉပဵၼ်မေးသမ်ႉ ဢမ်ႇၶၢမ်ႇတေႃႇသူႈၽြႃးပဵၼ်ၸဝ်ႈ မၼ်းဢမ်ႇလီၼႆ ပဵၼ်ဝေႇသၼႃႇၼႆႉ ဝူၼ်ႉႁၼ်ထိုင်ၸိူင်ႉၼႆႁႂ်ႈလႄႈ ၼင်ႇႁိုဝ်ၼၢင်းၶဵမ်ႇမႃႇၼႆႉ ပေႃးလႆႈၶႆႈၶဝ်ႈမႃးယူႇသၢင်ႈယူႇသဝ်း ၼႂ်းၵၢတ်ႇၼႂ်းၵျွင်းၼႆႉ ဝူၼ်ႉ ၵူႈၸိူဝ်ႉၵူႈလွင်ႈ ႁႃလွၵ်းလၢႆးမၼ်း။ ၼၢင်းၶဵမ်ႇမႃႇၼႆႉသမ်ႉ လႆႈၸႂ်ဢီႈသင်လႃႇ လႆႈၸႂ်ႁဵတ်းပွႆးႁဵတ်းလၢမ်းဢႃႈၼႃႇ။ ၼၢင်းၶဵမ်ႇမႃႇၼႆႉသမ်ႉ လႆႈၸႂ်ႁဵတ်းပွႆးႁဵတ်းလၢမ်း။ ၵွပ်ႈပိူဝ်ႈလႆႈၸႂ်ႁဵတ်းပွႆးႁဵတ်းလၢမ်းသေလႄႈ ပဵၼ်ဝေႇသၼႃႇၼႆႉ ၸင်ႇမႃးယွၼ်းဢၶႂၢင်ႉတၢမ်တီႈၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈတီႈၶႃႈ ၶႃႈတၵႃႇႁဝ်းႁႂ်ႈလႆႈယွၼ်းႁဵတ်းပွႆးႁဵတ်းလၢမ်း တီႈႁိမ်းၼႂ်းၵျွင်း ပႃႇမႆႉသၢင်းၶမ်း တီႈႁိမ်းႁွမ်းၸေးယွင်ႇ ၸိူဝ်းၼႆႉၶႃႈ။ ၶႅၼ်းတေႃႈ ၽြႃးပဵၼ်ၸဝ်ႈ ပႆႇဝၢင်းၶႂၢင်းဢၼုၺၢတ်ႈပၼ်သေၵမ်းၶႃႈ ၼႆၶႃႈ။ မႃးယွၼ်းဢၶႂၢင်ႉၼႃႈတီႈၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၵေႃႈ ႁူႉဝႆႉလူင်ႈၼႃႈ တၢင်းယွၼ်းသင်ၼႆ ပဵၼ်ဝိသရၼ်ႇတီႈလႄႈ မႃးႁဵတ်းပွႆးၸိူင်ႉၼႆၼႃႇၼႆ ၼႆ ႁူႉဝႆႉလႄႈ ၽြႃးပဵၼ်ၸဝ်ႈ ၸင်ႇပူတ်းဝၢင်းၶႂၢင်း ပႆႇဝၢင်းၶႂၢင်းပၼ်။ ပေႃးၸိူင်ႉၼၼ် ပဵၼ်ဝိသရၼ်ႇၵေႃႈ လႆႈမႃးႁၢင်ႈႁႅၼ်းပွႆးလူင် ၶိုၵ်ႉၶိုၵ်ႉၶၢႆႉၶၢႆႉလႄႈ ႁႃးႁွင်ႉလူင် ၼၢင်းငၢမ်းၶဝ် မေႃႁွင်ႉၵၢၼ်းၶဝ် မႃးၵႃႈတဵင်ႇၵႃႈသင်ၼႆ ဢွၼ်ၵၼ်မႃးႁွင်ႉၵၢၼ်းတီႈၼႆႈပေႃးယဝ်ႉ ၼၢင်းၶဵမ်ႇမႃႇၼႆႉ ယူႇတီႈႁေႃတီႈႁိူၼ်းၼႆႉ ၸႂ်ၼႆႉ ဢမ်ႇၸပ်းတီႈႁေႃတီႈႁိူၼ်းယဝ်ႉ၊ ၸႂ်ၼႆႉ ဢမ်ႇၸပ်းတီႈႁေႃတီႈႁိူၼ်းယဝ်ႉ၊ မႃးၸပ်းတီႈၵၢတ်ႇတီႈၵျွင်း မႃးၸပ်းတီႈပွႆးၼႆႉ ၵူၺ်းၵႃႈ ၵႃႈတေမႃးလႄႇပွႆးၼႆႉသမ်ႉ တေလႆႈတေႃႇသူႈၽြႃးပဵၼ်ၸဝ်ႈ ဢမ်ႇၶႂ်ႈတေႃႇသူႈၽြႃးပဵၼ်ၸဝ်ႈ။ မၼ်းတင်းသွင်ဝူၼ်ႉဝႃႈ ပေႃးဝႃႈ ပိူင်ၽုၵ်ႇၽႃႉပၢင်ႇမိူင်းလႅင်းမႃးၵေႃႈ ၸင်ႇၵွႆႈလႄႇၵူၺ်းယဝ်ႉ။ ၵျွင်းပွႆးဢၼ်ၼႆႉတႄႉၵေႃႈ ၽွင်းယၢမ်းမၼ်း ၽြႃးပဵၼ်ၸဝ်ႈၵေႃႈ တိုၼ်းမီး လုၵ်ႈၼွင်ႉတပႄးမၼ်းၸဝ်ႈၵေႃႈ တိုၼ်းမီး ၶႂ်ႈလႆႈၵျွၵ်ႉၵႂႃႇတုင်းသွမ်းယဝ်ႉၼႆ ၸင်ႇဝူၼ်ႉဝႃႈၸိူင်ႉၼၼ်သေလႄႈထိုင်ၼႃႈ ၽြႃးပၢင်ႇမိူင်းလႅင်းမႃး မၼ်းၵေႃႈမႃးတႄႉ တီႈၵျွင်းပၢင်ႇမႆႉသၢင်းၼႆႉ။ ပေႃးမၼ်းမႃးၵေႃႈ ပိူဝ်ႈၽြႃးပဵၼ်ၸဝ်ႈ ႁူႉလူင်ႈၼႃႈတၢင်းယဝ်ႉ။ ၵျွင်းဢၼ်ပဵၼ်မႆႉသၢင်း လူႇသၢင်ႇလူႇတၢၼ်းဝႆႉၼႆႉ ၽြႃးပဵၼ်ၸဝ်ႈ ယူႇသၢင်ႈတၢင်းၼႂ်းမၼ်းသေလႄႈ ပိုတ်ႇဝႆႉၽၵ်းတူဝႆႉ ႁႂ်ႈၵူၼ်းတၢင်းၼွၵ်ႈ မုင်ႈတူၺ်းတၢင်းၼႂ်း ႁႂ်ႈပေႃးလႆႈႁၼ်ၼႆ ၽြႃးပဵၼ်ၸဝ်ႈ ပိုတ်ႇဝႆႉၽၵ်းတူၸိူင်ႉၼၼ်။ ၼၢင်းၶဵမ်ႇမႃႇၼႆႉ ၽႅဝ်မႃးယဝ်ႉၼႆ ပိုတ်ႇတူၺ်းၽၵ်းတူ ဝၢႆႇတူၺ်းၶဝ်ႈၵႂႃႇတၢင်းၼႂ်းလႆႈႁၼ်ၼၢင်းယိင်းဢွၼ်ႇၵေႃႉၼိုင်ႈ ယူႇႁိမ်းၸမ်ၽြႃးပဵၼ်ၸဝ်ႈသေ ယိပ်းလၢင်းပႅပ်ႇယိၼ်းႁႂ်ႈၼႄ ႁဵတ်းဝႆႉဝိသႃႇ ႁဵတ်းလွင်ႈဝူၼ်ႉသႂ်ႇပၼ်ၽြႃးပဵၼ်ၸဝ်ႈ။ ပေႃးၸိူင်ႉၼၼ် ၼၢင်းၶဵမ်ႇမႃႇၼႆႉ လႆႈသတိသင်ႇဝေႇၵ။ တွၼ်ႈၼၼ်ႉ ၼၢင်းယိင်းဢွၼ်ႇၵေႃႉၼႆႉ ႁၢင်ႈလီလိူဝ်သေၵဝ်ႇ တင်းၼမ်တင်းလၢႆသေလႄႈ တင်းမႃးယူႇႁိမ်းၸမ်ၽြႃးပဵၼ်ၸဝ်ႈ ႁဵတ်းဝႆႉဝိသႃႇ ႁဵတ်းလွင်ႈဝူၼ်ႉသႂ်ႇပၼ်ၽြႃးပဵၼ်ၸဝ်ႈ။ ၵဝ်ၼၢင်းပဵၼ်သၢင်ႈၼႆႉ သမ်ႉမႃးယူႇႁိမ်းၸမ်ၽြႃးပဵၼ်ၸဝ်ႈလႆႈလႃႇ။ မၼ်းႁူႉၼႃႇ မၼ်းၶိုၼ်းႁူႉတူဝ်မၼ်းၶိုၼ်းၼႃႇ မၼ်းလႆႈၶိုၼ်းမႅၼ်ႈၽြႃးပဵၼ်ၸဝ်ႈယဝ်ႉၼႆ။ ၶိုၼ်းဝႆႉ လွင်ႈမၼ်းမႃးၼႃႇ မၼ်းၶႅၼ်းသုင်ဝႆႉၼၼ်ႉ ၶိုၼ်းယုပ်ႈယွမ်းၵႂႃႇသေလႄႈ ၶိုၼ်းၵူမ်ႈႁူဝ်ၵႂႃႇၸူးၽြႃးပဵၼ်ၸဝ်ႈ ၵႂႃႇယွၼ်းၵၼ်ႇတေႃးဝႆႈသႃၽြႃးပဵၼ်ၸဝ်ႈ။ ၼႆႉၵေႃႈပဵၼ်ၽူႈပဵၼ်ပိၵ်ႉသႃႇၼႆႉ လႆႈငိၼ်းဝႃႈ ၵေႃႈပဵၼ်ၸဝ်ႈႁေႃၶမ်းမၼ်း ၼၢင်းႁေႃၶမ်းမၼ်းၼႆႉ မႃးယွၼ်းႁဵတ်းလုၵ်ႈၼွင်ႉတပႄးၽြႃးပဵၼ်ၸဝ်ႈယဝ်ႉၼႆ မၼ်းၼၢင်းၵေႃႈၸူမ်းလူင်ၸူမ်းလင်သေလႄႈ ဢဝ်မေးၼၢင်းမၼ်းၸဝ်ႈမႃးဢၢပ်ႈပၼ်ၽြႃး သွၼ်ႁႂ်ႈၽြႃးပဵၼ်ၸဝ်ႈ ဢဝ်ႁဵတ်းပဵၼ်ရႁၢၼ်းၼၢင်းယိင်းၵႂႃႇ။ ဢၼ်ၸဝ်ႈတီႈၼႆႈ ၽြႃးပဵၼ်ၸဝ်ႈ ၶျွတ်ႈဢဝ်ၼၢင်းၶိမ်ႇမႃႇ ႁဵတ်းပဵၼ်ရႁၢၼ်းၼၢင်းယိင်းသေလႄႈ ၼၼ်ႉၵေႃႈ ရႁၢၼ်းၼၢင်းယိင်း တင်းမူတ်းတင်းသဵင်ႈ ၼၢင်းၶိမ်ႇမႃႇၼႆႉ ပဵၼ်ပုၵ်ႉၵူဝ်ႇဢၼ်ႁေႃးတြႃးၵတ်ႉၶႅၼ်ႇသေပိူၼ်ႈ ၼႆဝႃႈၼႃႇ။ ပဵၼ်ပုၵ်ႉၵူဝ်ႇဢၼ်ႁေႃးတြႃးၵတ်ႉၶႅၼ်ႇသေလႄႈ ပဵၼ်ၼၢင်းယိင်းဢၼ်သဵင်ႈဝႃႈၼႆ မေႃႁေႃးတြႃးၵတ်ႉၶႅၼ်ႇၼႆ။ လႄႈ ၸင်ႇဝႃႈ တီႈၼႆႈၼႆႉ တီႈၼႆႈ ပေႃးမႃးတူၺ်းၼႆႉ ပဵၼ်ဢွင်ႈတီႈ ၵႂၢမ်းယၢပ်ႇၼမ်ႉ တေၸႃႉပေႃႇပဵၼ်မႃးၼႆၵေႃႈ ဝႃႈၵေႃႈ ၽိတ်းၼင်ႇၵဝ်ႇ။ ၵေႃႈၼႆ သမ်ႉထႅင်ႈဢၼ်ၼိုင်ႈ ပဵၼ်ဢွင်ႈတီႈ ၵျွင်းပၢင်ႇမႆႈသၢင်း ၽြႃးပဵၼ်ၸဝ်ႈ လႆႈမႃးဢဝ်ဝႃႇဢဝ်သႃ ဝႃႇထူၼ်ႈသွင် မႃးဢဝ်ဝႃႇဢဝ်သႃ ဝႃႇထူၼ်ႈသၢမ် ဝႃႇထူၼ်ႈသီႇ ၶႃႈတင်းသၢမ်ဝႃႇတဵမ်တဵမ် ၽြႃးပဵၼ်ၸဝ်ႈ လႆႈမႃးဢဝ်ဝႃႇဢဝ်သႃတီႈၼႆႈ ဢၼ်ၼႆႉၵေႃႈ ဢၼ်ၼိုင်ႈ။ ၵေႃႈၼႆ သမ်ႉထႅင်ႈဢၼ်ၼိုင်ႈ မိူဝ်ႈပီသၵ်ႉၵရဵတ်ႈ 103 ၼီႈ ဝၼ်းလိူၼ် 3 မူၼ်းၼၼ်ႉ ပဵၼ်ဢွင်ႈတီႈ ၽြႃးပဵၼ်ၸဝ်ႈ ၼႄဢေႃးဝႃႇတပႃႇလိမွၵ်ႈလႄႈ ဢၼႃႇပႃႇလိမွၵ်ႈ ၸဝ်ႈရႁၢၼ်းတႃႇလၢႆပႃး ပွင် 1250 ပႃး တေႃႇၵႂႃႇထိုင်မႃးတီႈၼႆႈ ၸင်ႇလႆႈမီးၵႂႃႇ ပဵၼ်ၼႆၼႆႉ ဢၼ်ၼႆႉ။ ၵေႃႈၼႆ တီႈၼႆႈသမ်ႉ တီႈၵျွင်းပၢင်ႇမႆႈသၢင်းၶမ်းၼႆႉ ပဵၼ်ဢွင်ႈတီႈ ယွၼ်ႉသင်လႄႈ သမ်ႉမႃးႁဵတ်းၵၢတ်ႇႁဵတ်းၵျွင်းသေ လူႇတၢၼ်းၵႂႃႇ ပေႃးၼႆၸိုင်ၼႆႉ လွင်ႈဢင်ႇၵႃႇလၵ်ႉၶၼႃႇ မီးယူႇႁႃႈမဵဝ်း ႁဝ်းလႆႈမႃးႁဵတ်းၵၢတ်ႇႁဵတ်းၵျွင်းတီႈၼႆႈ လူႇတၢၼ်းၽြႃးပဵၼ်ၸဝ်ႈၵႂႃႇၼႆႉ မၢႆၼိုင်ႈၼႆႉၵေႃႈ ပိူဝ်ႈၵႆၵေႃႈဢမ်ႇၵႆဝဵင်း ၸမ်ၵေႃႈဢမ်ႇၸမ်ဝဵင်း ဝႃႈမၢႆၼိုင်ႈၼႃႇ။ ၵေႃႈၼႆ သွင်သၢမ်ၼႆႉ တႃႇတေၶဝ်ႈၵႂႃႇၼႂ်းၶုၵ်းၼႂ်းဝဵင်းၼႆႉ မၼ်းၵေႃႈငၢႆႈလႄႈ တႃႇတေၶဝ်ႈၵႂႃႇႁႃတုင်းသွမ်းၵိၼ် တႃႇတေၵႂႃႇတီႈၼႂ်းဝၢၼ်ႈၼႆႉၵေႃႈ မၼ်းၵေႃႈငၢႆႈသေလႄႈ ၸင်ႇဝႃႈ ႁဵတ်းၵၢတ်ႇႁဵတ်းၵျွင်းၼႆႉ လႆႈလူႇတၢၼ်းဝႃႈ။ ၵေႃႈၼႆ မၢႆသၢမ်သမ်ႉ ၵွပ်ႈပိူဝ်ႈၵုၼ်တၢင်းၵႂႃႇၵႂႃႇမႃးမႃး မၼ်းၵေႃႈၶႅမ်ႉလႅပ်ႈႁႂ်ႈလႄႈ တဵမ်ထူၼ်ႈၵူႈၸိူဝ်ႉၵူႈလွင်ႈႁႂ်ႈလႄႈ ၸင်ႇလႆႈမႃးႁဵတ်းၵၢတ်ႇႁဵတ်းၵျွင်းတီႈၼႆႈၼႆဝႃႈ။ ၵေႃႈၼႆ မၢႆသီႇတႄႉၵေႃႈ ၵူၼ်းႁဝ်းၵူႈၵေႃႉၵူႈၵူၼ်း ႁႂ်ႈပေႃးလႆႈမႃးဝႆႈသႃၽြႃးပဵၼ်ၸဝ်ႈ ငၢႆႈၸႂ်လူမ်ၸႂ်လီလီငၢမ်းငၢမ်းၼႃႇ ဢၼ်ၼႆႉၵေႃႈ တဵမ်ထူၼ်ႈသေလႄႈ ၸင်ႇလႆႈမႃးႁဵတ်းၵၢတ်ႇႁဵတ်းၵျွင်းတီႈၼႆႈၼႆဝႃႈၼႃႇ။ ၵေႃႈၼႆ သမ်ႉထႅင်ႈဢၼ်ၼိုင်ႈ မၢႆႁႃႈတႄႉၵေႃႈ ၵွပ်ႈပိူဝ်ႈၵႆၵေႃႈဢမ်ႇၵႆဝဵင်း ၸမ်ၵေႃႈဢမ်ႇၸမ်ဝဵင်း ႁႂ်ႈလႆႈတီႈၼႆႈ ဢွင်ႈတီႈမၼ်းယဵၼ်လိူဝ်သေပိူၼ်ႈ။ ပေႃးဝႃႈၽြႃးပဵၼ်ၸဝ်ႈတေမႃးႁဵတ်းၵၢၼ်ဝိပသ်သၼႃႇ ႁဵတ်းၵၢၼ်တြႃး ပေႃးၼႆၸိုင် တီႈၼႆႈ ပဵၼ်ဢွင်ႈတီႈဢၼ်သႃႇထုၼႆ ဢင်ႇၵႃႇလၵ်ႉၶၼႃႇႁႃႈဢၼ် ဢၼ်ၼႆႉသေလႄႈ ပဵၼ်ပိၵ်ႉသႃႇၼႆ ၸင်ႇဝူၼ်ႉၼႆလႄႈ ႁဵတ်းၵၢတ်ႇႁဵတ်းၵျွင်း လူႇတၢၼ်းၽြႃးပဵၼ်ၸဝ်ႈၵႂႃႇတီႈၼႆႈ။ ၵေႃႈၼႆ ၽွင်းယၢမ်းၽြႃးပဵၼ်ၸဝ်ႈ ႁဵတ်းၵၢတ်ႇႁဵတ်းၵျွင်းသေလႄႈ ယူႇသၢင်ႈယူႇသဝ်းတီႈၼႆႈ လုၵ်ႈၼွင်ႉတပႄးၽြႃးပဵၼ်ၸဝ်ႈ တင်းၼမ်တင်းလၢႆ မႃးဢဝ်ဝႃႇဢဝ်သႃ ၼႂ်းၵၢၼ်လုၵ်ႈၼွင်ႉတပႄးၽြႃးပဵၼ်ၸဝ်ႈ တင်းမူတ်းတင်းသဵင်ႈ ၸိူဝ်းၼၼ်ႉ ၸဝ်ႈတေႇဝတၢတ်ႈၼႆႉ တၵႃႇၶဝ်ယၢမ်ႈငိၼ်းယၢမ်ႈႁူႉ ႁင်းၽႂ်ႁင်းမၼ်း ဢၼ်မႃးၸႅၵ်ႇၽေၽြႃးပဵၼ်ၸဝ်ႈ လၢႆဢၼ်လၢႆမဵဝ်းၼႆႉၵေႃႈ ပဵၼ်တီႈၼႆႈၵမ်းသိုဝ်ႈ။ မၼ်းၸဝ်ႈၼႆႉ မႃးၶဝ်ႈယူႇတၢင်းၼႂ်းသႃႇသၼႃႇသေ မႃးတုၵ်းယွၼ်းတၢင်းတီႈၽြႃးပဵၼ်ၸဝ်ႈ မီးယူႇႁႃႈမဵဝ်း။ ၸဝ်ႈတေႇဝတၢတ်ႈ မႃးတုၵ်းယွၼ်း ၼႂ်းၵႃႈႁႃႈမဵဝ်းၼႆႉ သမ်ႉပဵၼ်ဢီႈသင်လၢႆလၢႆ ပေႃးၼႆၸိုင် မၢႆၼိုင်ႈၼႆႉၵေႃႈ ပေႃးပဵၼ်ၸဝ်ႈရႁၢၼ်းမႃး ပေႃးၼႆၸိုင် တေဢမ်ႇလႆႈယူႇၸွမ်းၵၢတ်ႇၸွမ်းၵျွင်းဝႃႈ တေလႆႈယူႇတႂ်ႈႁူမ်ႈမႆႉႁူမ်ႈတွၵ်ႇ ၵိၼ်တႂ်ႈႁူမ်ႈမႆႉႁူမ်ႈတွၵ်ႇ ၼွၼ်းတႂ်ႈႁူမ်ႈမႆႉႁူမ်ႈတွၵ်ႇ ႁႂ်ႈမၼ်းမႃးတုၵ်းယွၼ်းၽြႃးပဵၼ်ၸဝ်ႈ။ ဢၼ်ၼႆႉပဵၼ်ၶေႃႈမၢႆၼိုင်ႈ။ ၵေႃႈၼႆ ၶေႃႈမၢႆသွင်သမ်ႉ ပေႃးပဵၼ်ၸဝ်ႈသင်ႇၶႃႇရႁၢၼ်းမႃး ပေႃးၼႆၸိုင် တေဢမ်ႇလႆႈၼုင်ႈသၢၼ်ၵၢၼ်းၸိူင်ႉၼႆဝႃႈ တေလႆႈၵႂႃႇၵဵပ်းၽႅၼ်ႇယွၵ်ႇၽႅၼ်ႇယၵ်ႉ ဢၼ်တၵႃႇၶဝ်ဝုတ်ႉပႅတ်ႈၼၼ်ႉသေလႄႈ ဢဝ်မႃးၸပ်းၵၼ်ၼႆ ၵၢပ်ႈၵၼ်လႄႈ ႁဵတ်းပၼ် သၢၼ်ၵၢၼ်းပၼ်တၵူႇၼႆၶႃႈ။ ဢၼ်ၸဝ်ႈတႃႇၼ ဢၼ်ပိူၼ်ႈမႃးလူႇတၢၼ်းသၢၼ်ၵၢၼ်းၼၼ်ႉၵေႃႈ ယႃႇပေႁႂ်ႈလႆႈႁပ်ႉၼႆၶႃႈ ၶႂ်ႈဝႃႈလႆႈၵွၼ်ႇၼႃႇ။ မၢႆသွင်သမ်ႉ မၢႆသၢမ်သမ်ႉ ပေႃးပဵၼ်ၸဝ်ႈရႁၢၼ်းမႃး ပေႃးၼႆၸိုင်ၼႆႉ တေလႆႈယူႇၼႂ်းထိူၼ်ႇၵူၺ်းဝႃႈ ယႃႇပေယူႇၸွမ်းၵၢတ်ႇၸွမ်းၵျွင်း ယႃႇပေယူႇၼႂ်းၶုၵ်းၼႂ်းဝဵင်းဝႃႈၼႃႇ တိုၼ်းတေလႆႈယူႇၼႂ်းထိူၼ်ႇဢၼ်လဵဝ်ၵူၺ်းၼၼ်ႉၼႃႇ။ ပေႃးပဵၼ်ၸဝ်ႈရႁၢၼ်းမႃး ဢၼ်ၼႆႉမၼ်းတုၵ်းယွၼ်း။ ၼႂ်းၶေႃႈမၢႆသီႇသမ်ႉၼႆႉ ပေႃးဝႃႈ ၸဝ်ႈတႃႇၼၶဝ်မႃးလူႇတၢၼ်း ၶဝ်ႈသွမ်းၽၵ်းသွမ်းၵေႃႈ တေဢမ်ႇလႆႈႁပ်ႉ ဢၼ်ပိူၼ်ႈမႃးလူႇတၢၼ်းၼႆႉ တေလႆႈၵႂႃႇႁႃတုင်းၵိၼ်ႁင်းၵူၺ်း တေလႆႈယိပ်း သီႇပီႇလႄႈ ၵႂႃႇႁႃၶၢမ်ႇၵိၼ်ႁင်းၵူၺ်းၼႆႉ မၼ်းတုၵ်းယွၼ်းမႃး။ ၵေႃႈၼႆ ၶေႃႈမၢႆႁႃႈသမ်ႉၼႆႉ ပေႃးပဵၼ်ၸဝ်ႈသင်ႇၶႃႇရႁၢၼ်းမႃး တေလႆႈၵိၼ်သၢၵ်ႈလွတ်ႈဝႃႈ တေဢမ်ႇလႆႈၵိၼ်ၼိူဝ်ႉမူၼိူဝ်ႉၵႆႇၼိူဝ်ႉသင်ၼိူဝ်ႉသိင်ႇဝႃႈၼႃႇ တေလႆႈၵိၼ်သၢၵ်ႈလွတ်ႈ။ မၼ်းယွၼ်းမႃးႁႃႈၶေႃႈၼႆႉ ၼႂ်းၵႃႈမၼ်းယွၼ်းမႃးႁႃႈၶေႃႈၼႆႉ ၽြႃးပဵၼ်ၸဝ်ႈယွၼ်းႁပ်ႉသီႇမဵဝ်း ပဵၼ်တီႈၼႆႈ ၸဝ်ႈတေႇဝတၢတ်ႈယွၼ်းမႃးၼႃႇ။ ဢၼ်ၼႆႉၵေႃႈဢၼ်ၼိုင်ႈ ႁႂ်ႈလႄႈ လႄႈ ၸင်ႇဝႃႈ တီႈၵျွင်းပၢင်ႇမႆႈသၢင်းၶမ်းၼႆႉ ဢွင်ႈတီႈႁဝ်းလီမၢႆတွင်းၵေႃႈ မီးယူႇတင်းၼမ်တင်းလၢႆၼႃႇ။ လႄႈ ၸင်ႇဝႃႈ ပဵၼ်ဢွင်ႈတီႈတၢင်ႇသင်ႇၶႃႇၼႃႇမႃး ပွၵ်ႈၵမ်းၼိုင်ႈၵေႃႈဝႃႈလႆႈ ပဵၼ်ဢွင်ႈတီႈသင်ႇၵၢၼ်း ၶၢဝ်းၽူၼ် တေၸႃႉပေႃးပဵၼ်မႃး မီးမႃးၵေႃႈပိူင်ၼိုင်ႈ၊ ပဵၼ်ဢွင်ႈတီႈၼႄဢေႃးဝႃႇတပႃႇလိမွၵ်ႈလႄႈ ဢၼႃႇပႃႇလိမွၵ်ႈၵေႃႈပိူင်ၼိုင်ႈ၊ သမ်ႉထႅင်ႈပဵၼ်ဢွင်ႈတီႈ ၵမ်းယၢတ်ႇၼမ်ႉၵုသူဝ်ႇ မီးတီႈၼႆႈ ပေႃးပဵၼ်မႃး မီးမႃးၵေႃႈပိူင်ၼိုင်ႈ၊ ပဵၼ်ဢွင်ႈတီႈ ၵျွင်းဝေႇလုၼ်ႇ ၼႂ်းသႃႇသၼႃႇၽြႃးပဵၼ်ၸဝ်ႈ တေၸႃႉမၵ်းမၼ်ႈမႃးၵေႃႈ ပဵၼ်ပိူင်ၼိုင်ႈၼႆ။ ၼႆႉ တီႈလီမၢႆတွင်းၵေႃႈ မီးယူႇတင်းၼမ်တင်းလၢႆလၢႆ သင်ဝႃႈပဵၼ်တီႈၵျွင်းပၢင်ႇမႆႈသၢင်းၶမ်း ပဵၼ်ၵျွင်းဝေႇ မႃးဢဝ်ဝႃႇဢဝ်သႃ ဝႃႇထူၼ်ႈသွင် ဝႃႇထူၼ်ႈသၢမ် ဝႃႇထူၼ်ႈသီႇၼႆၵေႃႈ ဢၼ်ၼႆႉၵေႃႈ ႁႂ်ႈလႆႈဢဝ်မၢႆတွင်း သိုဝ်ႉမႆႉၼူင်းမူႇၸႂ် သိုဝ်ႉၽႃႇႁင်းမၼ်းသေလႄႈ ပေႃးယဝ်ႉ ႁဝ်းၼၼ်ႉၵၼ်ဝႆႈသႃၽြႃးပဵၼ်ၸဝ်ႈ ၵႂႃႇၸွမ်းၵၼ်တီႈၼႆႈ ၸွမ်းၼင်ႇ တၵႃႇၶဝ် လႆႈမႃးပူႇၸေႃႇ ထမ်းတြႃး ၽြႃးပဵၼ်ၸဝ်ႈလႄႈသင် လႆႈမႃးႁဵတ်းၵၢၼ်ႁႂ်ႈၵုသူဝ်ႇ လႆႈမႃးႁဵတ်းၵၢၼ်တႃႇၼ ၵၢၼ်သီႇလ ၵၢၼ်ၽႃႇဝၼႃႇၼႆႉလႄႈသင် လႆႈမႃးၼွင်ႇမႃးသၼႃႇ တၵႃႇၶဝ် တင်းမူတ်းတင်းသဵင်ႈ ႁႂ်ႈပေႃးလႆႈဢွၵ်ႇပူၼ်ႉမူၼ်ႈလွတ်ႈလႆႈ တီႈၼႂ်းသင်ႇသႃႇရႃႇ လွင်ႈတုၵ်ႉၶၶၢၼ်ၸႂ် ၸႂ်လႆႈၸိူဝ်ႉ ၸႂ်ထိုင်မိူင်းၶမ်း ၼိပ်ႉပၢၼ်ႇ ႁၢင်ႈယၢၵ်ႈၵၼ် ယၢၵ်ႈၵၼ် တင်းမူတ်းတင်းသဵင်ႈ ၵူႈၵေႃႉၵူႈၵူၼ်း ၵူႈၶုင်ၵူႈၼၢင်း ၵူႈၸဝ်ႈၵူႈတူၼ် ၵူႈပၢင်သေၵမ်းလူၺ်ႈတႃႉ။ သႃႇထု သႃႇထု သႃႇထု။ ၵေႃႈယွၼ်းႁဝ်းဝႆႈသႃၽြႃးပဵၼ်ၸဝ်ႈ ၵႂႃႇၸွမ်းၵၼ်တီႈၼႆႈ။